ၼိုင်ႈပီၼိုင်ႈပွၵ်ႈ လူဝ်ႇလႆႈၸူးတူၺ်း ထွမ်ႇတၢင်းၼႆႉၶႃႈ။ တူၺ်းမွၵ်ႇၼႃႈႁႅင်း။ ပေႇၵျၢမ်းမွၵ်ႇၼႃႈႁႅင်း ပဵၼ်လွင်ႈသိူင်ႇသိမ်းၶွင်ပုင်ႇၼႃး။ မီးၽူႈၵူၼ်းတင်းၼမ် ဢၼ်မီးၸႂ်ယုမ်ႇယမ်လွင်ႈပေႇတၢင်ႇၵႃႇလႃး လႆႈဝႃႈ ႁူမ်ၸူမ်း ၸူးတူၺ်းမွၵ်ႇၼႃႈႁႅင်းၵၼ် ၵူႈၵေႃႉၼႆၶႃႈ။ တေလႆႈႁပ်ႉၶႅပ်းႁၢင်ႈမွၵ်ႇၼႃႈႁႅင်းၶွင်ႁဝ်း တႃႇၼိုင်ႈၶႅပ်းၼႆၶႃႈ။ ပႃႈတႂ်ႈၶႅပ်းႁၢင်ႈမွၵ်ႇၼႃႈႁႅင်းၼၼ်ႉ တေမီးၸိုဝ်ႈ လႄႈ ပႃးတင်း ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇၶွင်ႁဝ်းပႃး ႁဵတ်းပၼ်တႃႇၵေႃႉလႂ်ၵေႃႉၼၼ်ႉ တႃႇပီလႂ်ပီၼၼ်ႉၼႆၶႃႈ။ ပဵၼ်ၵျၢမ်းတီႈ သွၵ်ႈႁႃသလႃႇဢၼ်ႁူႉတႄႉၼႆႉ ယၢပ်ႇထူတ်း။ ႁႂ်ႈႁဝ်းၵူႈၵေႃႉလႆႈငိူင်ႉဝႄႈ တတ်းသိုဝ်ႈတီႈမွၵ်ႇၼႃႈႁႅင်း တွၼ်ႈတႃႇတေၸီး တေသၵ်း တေပၢတ်ႇ တေထိူဝ် လႄႈ ယႃႉၵဝ်း မိူၼ်ၼင်ႇ ၵွင်းၶူႈၼင်ႁဝ်း ၼႃႈၽၢၵ်ႇႁဝ်း ၵႅမ်ႈႁဝ်း ၵၢင်းႁဝ်း သူပ်းႁဝ်း တႃႁဝ်း ၵိဝ်ႉႁဝ်း မိၼ်ႇႁူႁဝ်း ၼႃႇ။ မီးႁွႆးၸဵပ်း ႁွႆးၸမ်ႉ ႁွႆးမၢၼ်ႉ တုမ်ႇသိဝ် ဢဵၼ်ၽူၵ်ႉ တီႈဝႃႈမႃးမႅၼ်ႈမႅၼ်ႈၼႆႉ ပေႃးတေမႄး ႁဝ်းလူဝ်ႇလႆႈၸူးတူၺ်း။ ပီလႂ်မွၵ်ႇၼႃႈႁႅင်း တတ်းသိုဝ်ႈတီႈလႂ်ၼႆ ႁဝ်းတေလႆႈငိူင်ႉဝႄႈ။ ၵွပ်ႈဝႃႈ ပေႃးႁဝ်းဢမ်ႇႁူႉ လႄႈ လႆႈၵႂႃႇတုမ်ႉတိူဝ်ႉ မႅၼ်ႈၺႃးသႂ်ၼႆ ၸၢင်ႈတေမီးပၼ်ႁႃ ပေႃႇပဵၼ်မႃးလႆႈ ၵူႈမဵဝ်းမဵဝ်းယဝ်ႉၼႆၶႃႈ။ ပဵၼ်ပေႇၵျၢမ်းတီႈ မီးလွင်ႈၵတ်ႉယမ်ၼႆႉ မၢၼ်ႇမႅၼ်ႈတႄႉယဝ်ႉၶႃႈ။ တူၺ်းယဝ်ႉ တေလႆႈႁူႉဝႃႈ ၼႂ်းပီၼႆႉၼႆႉ မွၵ်ႇၼႃႈႁႅင်းတီႈလႂ် ႁဵတ်းလွင်ႈမူတ်းသႂ်ပၼ် ၸူဝ်ႈႁဝ်းၵေႃႈ တေလီၶိုၼ်ႈမႃးလႆႈ လူဝ်ႇလႆႈၸဵတ်ႉထူပၼ် ၼႃႇ ပၢၵ်ႈပၼ်ပၢင်ႇပၢင်ႇ ႁႂ်ႈႁၢင်ႈလီမီးငဝ်း။ ၵွပ်ႈဝႃႈ မွၵ်ႇၼႃႈႁႅင်းတီႈလႂ် လူဝ်ႇမီးလွင်ႈမူတ်းသႂ်တီႈၼၼ်ႈ။ ပေႃးဝႃႈႁဵတ်းၸွမ်းၶႅမ်ႉယဝ်ႉ ၸူဝ်ႈႁဝ်းတေလီၶိုၼ်ႈတင်းပီ မီးလွင်ႈလီဢၢမ်းၸႂ် ဢမ်ႇၼႃႈလဵၵ်ႉၽႂ် လႆႈတၼ်းၸႂ်ၵူႈမဵဝ်း။ ၸၢတ်ႈပၢၼ်ၶွင်ႁဝ်းၵေႃႈ တေၸဵဝ်းလႆႈၶိုၼ်ႈယႂ်ႇမႂ်ႇသုင်ဝႆး။ ၶႂ်ႈၵၢမ်ႇလီၵူႈပီ မႃးပွတ်ႈသီ မွၵ်ႇၼႃႈၶွင်ႁဝ်း ႁႂ်ႈႁႅင်းယူႇသေႇသေႇၶႃႈလႄႈ ပႃးၸႂ်ၶႂ်ႈၸူးတူၺ်း ၵပ်းသိုပ်ႇမႃးလႆႈတီႈ မၢႆၾူၼ်း 0656699363။ သမ်ႉထႅင်ႈၵမ်းၼိုင်ႈၶႃႈ 0656699363။ ၸွႆႈလၢတ်ႈၸိုဝ်ႈမိူင်းတီႈႁဝ်းၵိူတ်ႇ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇ ႁၢင်ႈႁႅၼ်းၶေႃႈထၢမ်ဝႆႉတဵမ်ထူၼ်ႈ။ ၵႃႈၶၼ်ၶူးတၢင်ႇၵုင်ႇသလႃႇ 360 ယၢၼ်ႇၼႆၶႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသလႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။